မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈၵူဝ်ၶိူင်ႈသၵ်ႉၶူဝ်းၾႆးမႆႈ ပေႃးဝႃႈၼႆၸိုင် ယႃႇပေဢဝ်ႁႃႈလွင်ႈၼႆႉ သႂ်ႇလႃးလႃး ဝႃႈႁဵတ်းၸိူင်ႉၼႆဢေႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်ၶႅပ်းတိၼ်သွၵ်းတိၼ် ၵူႈသႅၼ်းသႅၼ်းၶႃႈ။ ထီႉသွင်ၼႆႉ ပဵၼ်မွၼ်ႁူဝ်ၼႆဢေႃႈ။ ထီႉသၢမ်ၼႆႉ ပဵၼ်သိူဝ်ႈၽႃႈသိူဝ်ႈၶူဝ်း ဢၼ်မီးမၢၵ်ႇတုမ်ႇလဵၵ်း မၢၵ်ႇတုမ်ႇၵႅဝ်ႈသႅင် ၸိူဝ်းၼႆႉၶႃႈ။ ထီႉသီႇၼႆႉတႄႉၵေႃႈ ပဵၼ်ၽႃႈႁူမ်ႇဢၼ်ၼႃ။ ထီႉႁႃႈတႄႉၵေႃႈ ပဵၼ်သိူဝ်ႈၼႃဢၼ်ၼႃ ၼႆၼၼ်ႉၶႃႈဢေႃႈ။ သိူဝ်ႈၼႃလူင် ႁဵတ်းၸိူင်ႉၼႆၼႃႇ။ ယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼၼ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ထီႉၼိုင်ႈၶႃႈၼေႃႈ ယွၼ်ႉပိူဝ်ႈသင်လႄႈ ဢမ်ႇၵိုင်ႇလီလႄႈ ဢဝ်ၶႅပ်းတိၼ်သွၵ်းတိၼ် ၵူႈသႅၼ်းသႅၼ်း သႂ်ႇလႃႇ ပေႃးဝႃႈၼႆၸိုင်ၼႆ ပေႃးဝႃႈသႂ်ႇၶဝ်ႈၵႂႃႇယဝ်ႉၼႆ ဢၼ်ပဵၼ်သူၼ်ႈၶႅပ်းတိၼ်မၢင်ဢၼ်ၵေႃႈ မၼ်းပဵၼ်လဵၵ်းပဵၼ်ႁၢင်လႄႈ ၸိူင်ႉၼႆၶႃႈၼေႃႈ။ မၼ်းၼႆႉၵေႃႈ ၸၢင်ႈၵႂႃႇၶိတ်ႇၵႂႃႇၶူတ်ႇ ႁႂ်ႈၶိူင်ႈသၵ်ႉၽႃႈ ပီႈၼွင်ႉၶႃႈ ၼၼ်ႉပဵၼ်ႁွႆးလႆႈ။ လိူဝ်သေၼၼ်ႉ ပေႃးဝႃႈယမ်းၼမ်ႉယဝ်ႉၼႆ သွၵ်းတိၼ်မၢင်သႅၼ်းၼႆႉၶႃႈၼႃႇ မၼ်းတေၼၵ်းႁႅင်းၼႃႇၼႆသေလႄႈ မၼ်းတေၸၢင်ႈၵႂႃႇၽတ်ႉသႂ်ႇ ၵႅၼ်ႈၶိူင်ႈသၵ်ႉၶူဝ်းႁဝ်းၶႃႈ တၢင်းၼႂ်းၼၼ်ႉၵွႆလႆႈၼႆၶႃႈဢေႃႈ။ ဢၼ်လမ်ႇလွင်ႈလီၵူဝ်လိူဝ်သေပိူၼ်ႈၼႆႉတႄႉၵေႃႈ တီႈသွၵ်းတိၼ်ၼၼ်ႉၼႆႉ မၼ်းမီးဝႆႉၸိူဝ်ႉမႅင်း ပႅၵ်ႉထီးရီးယႃး လႄႈ ၸိူဝ်ႉမႅင်းတၢင်ႇၸိူဝ်ႉတၢင်ႇပိူင်ၼႆႉ တင်းၼမ်ၶႃႈ။ မၼ်းၵေႃႈတေၸၢင်ႈၵႂႃႇတိူဝ်ႉသႂ်ႇ သိူဝ်ႈၽႃႈသိူဝ်ႈၶူဝ်းတၢင်ႇပိူင်သေ ၵေႃႈၸၢင်ႈမီးၽွၼ်းတုမ်ႉယွၼ်ႈတေႃႇပၢႆးယူႇလီၸွမ်းမႃး။ ဢၼ်လီတီႈသုတ်းတႄႉၵေႃႈ သၵ်ႉမိုဝ်း ဢမ်ႇၼၼ်ၵေႃႈ ၵႂႃႇပၼ်တီႈသႅင်ႇလၢၼ်ႉ ဢၼ်ပိူၼ်ႈႁပ်ႉသၵ်ႉၼၼ်ႉ တေတိူဝ်းလီၼႆၶႃႈဢေႃႈ။ ထီႉသွင်ၼႆႉသမ်ႉၼႆ ပဵၼ်မွၼ်ႁူဝ်ယၢင်ရႃႇပႃႇၼႆၶႃႈ။ မွၼ်ၶူၼ်ပဵတ်း လႄႈ မွၼ်ဢၼ်ဢဝ်ယႃႈယႃမႃးႁဵတ်းဝႆႉ ဢၼ်ပိူၼ်ႈႁွင်ႉဝႃႈ မွၼ်သမုၼ်ၽႆး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ထီႉသၢမ်ၶႃႈ ပဵၼ်သိူဝ်ႈၽႃႈသိူဝ်ႈၶူဝ်း ဢၼ်မီးမၢၵ်ႇတုမ်ႇလဵၵ်း ဢမ်ႇၼၼ်ၵေႃႈ မီးလဵၵ်းမီးၵႅဝ်ႈသႅင် တိတ်းၸပ်းဝႆႉ တင်းၼမ်တင်းလၢႆၼႆၶႃႈၼႃႇ။ ဢေႃႈ ပေႃးဝႃႈႁဝ်းၶႃႈတေသၵ်ႉၼႆၸိုင် ၵိုင်ႇလီလႆႈဢဝ်ဢွၵ်ႇၼႆၶႃႈ။ ပေႃးဝႃႈဢမ်ႇဢဝ်ဢွၵ်ႇ ပေႃးဝႃႈၼႆၸိုင် မိူဝ်ႈမၼ်းၵႂႃႇမီးဝႆႉယူႇတီႈၼႂ်းၶိူင်ႈၸၢၵ်ႈလႄႈ မၼ်းပၼ်ႇပၼ်ႇပၼ်ႇၼႆၶႃႈ။ မၼ်းၸၢင်ႈလူတ်ႈႁဵဝ်ၵေႃႈ ဢၼ်ပဵၼ်မၢၵ်ႇတုမ်ႇလဵၵ်းၸိူဝ်းၼႆႉ ၸၢင်ႈၶဝ်ႈၵႂႃႇတီႈၼႂ်းတူဝ်ၶိူင်ႈၸၢၵ်ႈသေ ဢမ်ႇသင်ႇထုၵ်ႇၵေႃႈ ၸၢင်ႈႁဵတ်းႁႂ်ႈပဵၼ်ၾႆးလုၵ်ႉမႆႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းတီႈလီတႄႉၵေႃႈ သၵ်ႉမိုဝ်း ဢမ်ႇၼၼ်ၵေႃႈ မိူဝ်ႈႁဝ်းၶႃႈတေသၵ်ႉၼၼ်ႉ ဢဝ်မၢၵ်ႇတုမ်ႇတီႈမၼ်းပဵၼ်လဵၵ်းပဵၼ်ၵႅဝ်ႈပဵၼ်သႅင်ၼႆႉ ဢွၵ်ႇဢွၼ်တၢင်းၵေႃႈ တေတိူဝ်းလီၶႃႈ။ ထီႉသီႇၼႆႉသမ်ႉ ပဵၼ်ၽႃႈႁူမ်ႇလူင် ၽႃႈႁူမ်ႇၼႃၼႆၶႃႈဢေႃႈ။ ႁဝ်းၶႃႈလူဝ်ႇလႆႈတူၺ်းဝႃႈ ၶိူင်ႈသၵ်ႉၽႃႈ ၶိူင်ႈသၵ်ႉၶူဝ်း တီႈႁိူၼ်းႁဝ်းၶႃႈၼၼ်ႉ ပဵၼ်သႅၼ်းလႂ်။ ပေႃးဝႃႈပဵၼ်ၶိူင်ႈသၵ်ႉၶူဝ်း ဢၼ်သႅၼ်းလဵၵ်ႉ ႁဝ်းၶႃႈသမ်ႉ ဢဝ်ၽႃႈႁူမ်ႇၼႃၼႃသႂ်ႇ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈၶိူင်ႈၸၢၵ်ႈၼႆႉ ႁပ်ႉၼမ်ႉၼၵ်းဢမ်ႇပေႉသေလႄႈ ပၼ်ႇၵႂႃႇပၼ်ႇမႃး ဢမ်ႇသင်ႇထုၵ်ႇၼႆၵေႃႈ မၼ်းၸၢင်ႈမီးလွင်ႈ ပဵၼ်ၶျွတ်ႉ ပဵၼ်ၾႆးမႆႈၶိုၼ်ႈမႃးလႆႈ ႁဵတ်းၼႆၼေႃႈ။ ဢမ်ႇၼၼ်ၵေႃႈ ၵႅၼ်ႈဢၼ်သၵ်ႉၽႃႈတၢင်းၼႂ်းမၼ်းၼႆႉ မၼ်းႁၵ်းမၼ်းၵွႆလႆႈၼႆၶႃႈဢေႃႈ။ ၼႆတႄႉၵေႃႈ သင်ဝႃႈႁဝ်းၶႃႈတေသၵ်ႉၽႃႈႁူမ်ႇၶူဝ်းၼွၼ်း တီႈမၼ်းယႂ်ႇႁႅင်းၼႃႇပူၼ်ႉတီႈၼႆ ၵႂႃႇၸၢင်ႈတီႈသႅင်ႇတီႈလၢၼ်ႉသၵ်ႉၵေႃႈလီၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈမီးၶိူင်ႈၸၢၵ်ႈဢၼ်ယႂ်ႇမၼ်းၼႆၶႃႈ။ ထီႉႁႃႈၼႆႉတႄႉၵေႃႈ ပဵၼ်သိူဝ်ႈၶူၼ်ပဵတ်းၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ သိူဝ်ႈၶူၼ်ပဵတ်းၼႆႉ ပဵၼ်ၸိူင်ႉႁိုဝ်ၼႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၼႆႉၵေႃႈ ပေႃးဝႃႈမၼ်းၽိူၼ်ယႂ်ႇႁႅင်းၼႃႇဢႃးလႃးသေ ႁဝ်းၶႃႈပွႆႇၶဝ်ႈၵႂႃႇတီႈၼႂ်းၶိူင်ႈသၵ်ႉၽႃႈသၵ်ႉၶူဝ်းႁဝ်းၼႆၸိုင်ၼႆ မၼ်းတေႁဵတ်းႁႂ်ႈဢၼ်ပဵၼ်ၶူၼ်ပဵတ်းၼႆႉ ပဵၼ်ၵွၼ်ႈပဵၼ်ႁၢင်ဝႆႉ မၼ်းၶႅင်ၶႃႈ။ လႄႈ ပေႃးဝႃႈပၼ်ႇၵႂႃႇပၼ်ႇမႃးၼႆ မၼ်းၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇၶိူင်ႈၸၢၵ်ႈႁႅင်းၼေႃႈ။ ယွၼ်ႉပိူဝ်ႈဝႃႈ မၼ်းၼၵ်းႁႅင်းၼႃႇ ႁဵတ်းၼႆဢေႃႈ ႁဵတ်းလႄႈ ၸၢင်ႈၵိူတ်ႇၶိုၼ်ႈပိူင်ပဵၼ်လွင်ႈၽူင်ႉတႅၵ်ႇလႄႈ ၾႆးမႆႈလႆႈၼႆၶႃႈၼႃႇ မၢင်ပွၵ်ႈမၢင်လႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတေသၵ်ႉၼႆတႄႉၵေႃႈ သၵ်ႉႁႅင်ႈၼႆ တေတိူဝ်းလွတ်ႈၽေးလီၼႆၶႃႈဢေႃႈ။ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။